မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ် ႁႅင်းၵၢၼ်ယၢၼ်မိူင်း ဢၼ်သိုဝ်ႉၶၢႆပၢၼ်ႇမႃႉ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉၵူၺ်းၶႃႈ ၽူႈမီးပုၼ်ႈၽွၼ်းၶဝ် တီႈၸႄႈတွၼ်ႈသမုတ်ႉသႃၶွၼ်း လႆႈၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ ဝၢႆးလင်သေ တီႉၺွပ်းလႆႈၸုမ်းၸိူဝ်းသိုဝ်ႉၶၢႆပၢၼ်ႇမႃႉ ပၢၼ်ႇဢၼ်ၸႂ်ႉတႅၼ်းတၢင် ဢၼ်ၵေႃႉၼိုင်ႈပိုတ်ႇပၢၼ်ႇ ႁႄႉၵေႃႈ ဢဝ်ၵႂႃႇပၼ်ထႅင်ႈၵေႃႉၼိုင်ႈ ၸႂ်ႉ သိုဝ်ႉၶၢႆတေႃႇၵၼ်ၼႆၶႃႈၼေႃႈ တီႈၼႂ်းၸႄႈတွၼ်ႈသမုတ်ႉသႃၶွၼ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼႆ လႆႈသိုပ်ႇၸွမ်းႁႃၶေႃႈမုၼ်းၶၢဝ်ႇ ၼႂ်းပိုၼ်ႉတီႈမႃးၶိူဝ်းယႂ်း ၶၢဝ်းတၢင်းႁိုင်ယဝ်ႉ ထိုင်တီႈပေႃးလႆႈႁပ်ႉႁူႉဝႃႈ မၼ်းမီးၸုမ်းၸိူဝ်း ႁႅင်းၵၢၼ်ယၢၼ်မိူင်းဝႃႈ မီးလွင်ႈႁပ်ႉသိုဝ်ႉပၢၼ်ႇမႃႉၶႃႈၼေႃႈ တီႈႁႅင်းၵၢၼ်ယၢၼ်မိူင်းၼႂ်းပိုၼ်ႉတီႈသေ ဢဝ်ၵႂႃႇၶၢႆတေႃႇထႅင်ႈတီႈၼိုင်ႈ ဢဝ်ၵႂႃႇၶၢႆပၼ်ၸုမ်းၸိူဝ်းဢၼ်ဢဝ်ၵႂႃႇႁဵတ်းသၢင်ႈ လွင်ႈပႅတ်ႉလွင်ႈလႅၼ်တၢင်းဢွၼ်ႇလၢႆးၶႃႈၼေႃႈ ဝႃႈတေပဵၼ် ၸၽႅၼ်ႇၶဝ် ၵၢၼ်တေႃႇလွင်းၼိူဝ်ဢွၼ်ႇလၢႆး ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈထတ်းတီႈႁိူၼ်းလင်ၼိုင်ႈ ပဵၼ်ႁိူၼ်းမၢႆ 67/106 မူႇတီႈ 2 ဢိူင်ႇတွၵ်ႇၵပိူဝ်း ၸႄႈဝဵင်းမိူင်း ၸႄႈတွၼ်ႈသမုတ်ႉသႃၶွၼ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉ လႆႈၵႂႃႇႁူပ်ႉထူပ်းႁၼ် ၼၢႆးၸီရတဵတ်ႉ ဢႃႇယုလႆႈ 20 ပီ မၼ်းၸၢႆးၼႆႉၵေႃႈ ၵပ်းသိုပ်ႇၵပ်းသၢၼ် လၢတ်ႈလႆႈတင်းၽႃႇသႃႇၵႂၢမ်းထႆးၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းၵူတ်ႇထတ်းတူၺ်း ၽိူဝ်ႇဝႃႈထတ်းယဝ်ႉၼႆႉၵေႃႈ ႁူပ်ႉထူပ်းႁၼ် ယႃႈမဝ်းၵမ် 64 မဵတ်ႉ လႆႈတွင်ႈလႆႈထၢမ်သေ မၼ်းၸၢႆးၵေႃႈယွမ်းႁပ်ႉဝႃႈ ယႃႈမဝ်းၵမ်ၼႆႉပဵၼ်ၶွင်မၼ်းၸၢႆး။ သိုပ်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်ထႅင်ႈ ပၢၼ်ႇၼႆၶႃႈၼႃႇ ပၢၼ်ႇ 36 ပၢပ်ႈၶႃႈ ပၢပ်ႈပၢၼ်ႇ 36 ပၢပ်ႈ ၵေႃႈတေပဵၼ်ပၢၼ်ႇလၢႆလၢႆမဵဝ်းၶႃႈၼေႃႈ လႄႈတင်းဝႂ် ATM ထႅင်ႈ 86 ဝႂ် ၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ်တီႈၼၢႆးၸီရတဵတ်ႉထႅင်ႈ မၼ်းၸၢႆးၼႆႉၵေႃႈယွမ်းႁပ်ႉဝႃႈ ဝႂ် ATM လႄႈ ပၢပ်ႈပၢၼ်ႇတင်းသဵင်ႈတင်းမူတ်းၼႆႉ မၼ်းၸၢႆးသိုဝ်ႉမႃးတီႈၼၢႆးၼႃႈ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ယူႇသဝ်းဝႆႉတီႈၼႂ်းၸႄႈတွၼ်ႈသမုတ်ႉသႃၶွၼ်း သိုဝ်ႉမႃးၼႂ်းၵႃႈၶၼ် ၼိုင်ႈပၢပ်ႈလႂ်ၼႆႉ 12,000 ဝၢတ်ႇ လႆႈပႃးဝႂ် ATM ႁဵတ်းၼႆဢေႃႈ။ သိုပ်ႇၼၼ်ႉ မၼ်းၸၢႆးၼႆႉၵေႃႈ တေၵႂႃႇၶၢႆတေႃႇပၼ် ၽူႈၸၢႆးထႆးၵေႃႉၼိုင်ႈၼႆၼေႃႈ။ ၶဝ်ၼႆႉၵေႃႈ တိတ်းတေႃႇၵပ်းသိုပ်ႇၵၼ်ဝႆႉဝႃႈ တူၵ်းလူင်းၵႃႈၶၼ်မၼ်းဝႆႉဝႃႈ တေၵႂႃႇၶၢႆထႅင်ႈၼႂ်းၵႃႈၶၼ် 16,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ ၶိုၼ်းႁူပ်ႉၺႃးၵၼ်တီႈမိူင်းၵွၵ်ႇ ၵုင်းထဵပ်ႈ ဝႃႈႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ၸုမ်းၸိူဝ်းၶိူဝ်းၶၢႆႇသိုဝ်ႉၶၢႆပၢပ်ႈမႃႉ တီႈဢၼ်တီႉၺွပ်းၵုမ်းတူဝ်လႆႈၼႂ်းပွၵ်ႈၵမ်းၼႆႉၼႆႉၼႆ တေလႆႈဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ လွင်ႈႁဵတ်းၽိတ်းတၢင်းထႅၵ်ႉၼူဝ်ႇလူဝ်ႇၵျီႇ ပိူင်ၾၢင်ႁၢင်ႈၸိူင်ႉၼင်ႇၼႆၼႆႉ ဢမ်ႇတွၼ်ႉယၢမ်ႈႁူပ်ႉထူပ်းၺႃးသေပွၵ်ႈၼၼ်ႉၶႃႈၼႃႇ။ လိူဝ်သေၼၼ်ႉ ယင်းႁူပ်ႉထူပ်းႁၼ်ဝႃႈ ငိုၼ်းတီႈဢၼ်ၼၢႆးၸီရတဵတ်ႉ လႆႈမႃးတီႈဢၼ်ၶၢႆပၢပ်ႈပၢၼ်ႇၼၼ်ႉ ဢဝ်ၵႂႃႇသိုဝ်ႉယႃႈမဝ်းၵမ် ပိူဝ်ႈတႃႇဢဝ်မႃးၶၢႆပၼ် ၸုမ်းၸိူဝ်းႁႅင်းၵၢၼ်ၼႂ်းပိုၼ်ႉတီႈထႅင်ႈလုၵ်ႈၵွၼ်ႇ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ပဵၼ်ၽေးတေႃႇၼႂ်းတူင်ႇဝူင်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မၼ်းတေလႆႈတတ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် တတ်းတွၼ်ႈႁႂ်ႈမၼ်းသဵင်ႈမူတ်းၵႂႃႇၼႆၶႃႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ ထွၼ်ႁၢၵ်ႈထွၼ်ႁူဝ် ႁႂ်ႈမၼ်းပေႃးသဵင်ႈမူတ်းၵႂႃႇ လွင်ႈႁဵတ်းတၢင်းသၢင်ႈဢၼ်ၼႆႉ တေလႆႈဝႃႈႁဵတ်းၸိူင်ႉၼႆၶႃႈၼႃႇ။ ဝၢႆးလင်သေ သိုပ်ႇၼႆႉၵႂႃႇၼႆၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်းၶႂၢၵ်ႈႁႃၵူၼ်းတီႈဢၼ်ၵဵဝ်ႇၶွင်ႈၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းဢၼ်ႁပ်ႉၸၢင်ႈပိုတ်ႇပၢၼ်ႇ ၵူၼ်းႁပ်ႉသိုဝ်ႉပၢၼ်ႇၼႆႉ မၼ်းပဵၼ်ၽႂ်သင်သိင်ၸိူင်ႉႁိုဝ် ၵူၼ်းၵဵဝ်ႇၶွင်ႈမီးၽႂ်လႂ်ၽွင်ႈ လိူဝ်သေၼၼ်ႉၵေႃႈ တေယွၼ်းၶေႃႈမုၼ်းတီႈပၢၼ်ႇထႅင်ႈ ႁႅင်း လႄႈ ပိုတ်ႇပၢၼ်ႇပၼ်ႁႅင်းၵၢၼ်ယၢၼ်မိူင်း တီႈမီးလၢႆးၸိုဝ်ႈ ၼႂ်းပၢၼ်ႇပဵၼ်လၢႆဢၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ပိူၼ်ႈၼႆႉၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇသၢႆမွၵ်ႇႁွမ်တႄႉၵေႃႈ ႁၼ်ထိုင်ဝႃႈ ၶၢဝ်ႇႁူဝ်ၼႆႉ မၼ်းပဵၼ်ၶၢဝ်ႇယႂ်ႇၶႃႈၼႃႇ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၼႆၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ ဢၼ်ၶႃႈၶႂ်ႈပၼ်ၾၢင်ႉၶႃႈၼႃႇ ထီႉၼိုင်ႈၶႃႈ ပီႈၼွင်ႉႁႅင်းၵၢၼ်ႁဝ်းၶႃႈ တီႈဢၼ်ထွမ်ႇယူႇမိူဝ်ႈလဵဝ်ၼႆႉၶႃႈၼႃႇ ယႃႇပေၵႂႃႇယုင်ႈၸွမ်းလွင်ႈၸိူဝ်းၼႆႉလႃးလႃးၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ တေမီးၵူၼ်းမႃးႁူၺ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပိုတ်ႇပၢၼ်ႇၶႃႈ တေသိုဝ်ႉၵႃႈၼၼ်ႉၵႃႈၼႆႉၵႃႈၼႆႉၶႃႈ မၼ်းပဵၼ်သင်ၶႃႈ လွတ်ႈၽေးၶႃႈ သွင်သင် ပိူၼ်ႈၵေႃႈတေမေႃလၢတ်ႈၼႃႇၶႃႈလႄႈၼေႃႈ။ ပေႃးဝႃႈပိူၼ်ႈမႃးလႅၼ်ႇမႃးႁူၺ်းမႃးသူၼ်းပီႈၼွင်ႉႁဝ်းၶႃႈၼၼ်ႉၼႆ ဢမ်ႇသၢင်ႇထုၵ်ႇ ပေႃးဝႃႈပီႈၼွင်ႉႁဝ်းၶႃႈ ပိုတ်ႇပၢၼ်ႇပၼ်ပိူၼ်ႈ ပေႃးဝႃႈၼႆၸိုင် တေလႆႈငိုၼ်းယူႇသႄႈၼေႃႈ။ မၼ်းၵေႃႈတေလႆႈဢဝ်ၵႃႈႁိုဝ်ၵူၺ်း ႁူဝ်ႁဵင်ႁူဝ်မိုၼ်ႇမၼ်းၵူၺ်း ဢမ်ႇၸႂ်ႈႁႃႉ။ ၵူၺ်းပေႃးဝႃႈပိူၼ်ႈဢဝ်ပၢၼ်ႇပီႈၼွင်ႉၶႃႈၵႂႃႇႁဵတ်းလွင်ႈဢမ်ႇလီဢမ်ႇလၵ်း ပေႃးဝႃႈၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈပီႈၼွင်ႉၶႃႈ ၵမ်းလိုၼ်း ဝၢႆးလိုၼ်း ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈထီႉၼိုင်ႈၶႃႈၼေႃႈ ပေႃးဝႃႈပိူၼ်ႈမႃးႁႃ မႃးၸၢင်ႈႁႂ်ႈပိုတ်ႇပၼ်ပၢၼ်ႇ ပဵၼ်သမ်ႉဝႃႈတေလႆႈငိုၼ်းၶႃႈတွပ်ႇတႅၼ်းၵေႃႈယဝ်ႉ ပေႃးပဵၼ်လႆႈၼႆ ယႃႇပေၵႂႃႇသုၵ်ႉၵႂႃႇယုင်ႈၸွမ်းၼႆ လီလိူဝ်သေပိူၼ်ႈယဝ်ႉၼႆၶႃႈ။ ယဝ်ႉၵေႃႈထီႉသွင် ပေႃးမိူၼ်ၸိူင်ႉၼင်ႇဝႃႈ ၵဵဝ်ႇၵပ်းလူၺ်ႈလွင်ႈပၢၼ်ႇၼႆၶႃႈၼႃႇ ပီႈၼွင်ႉၶႃႈ တေဢူၼ်းငိုၼ်းၶဝ်ႈဢူၼ်းငိုၼ်းဢွၵ်ႇ တေႁဵတ်းၼႆ လူဝ်ႇလႆႈသတိတႄႉၶႃႈၼေႃႈ။ ၶႂ်ႈယွၼ်းလၢတ်ႈဝႃႈ ပၢၼ်ႇၼႆၶႃႈၼႃႇ ၽႂ်လႆႈပိုတ်ႇၵေႃႈ ၽႂ်လႆႈၸႂ်ႉၵူၺ်း။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ပဵၼ်ႁႅင်းၵၢၼ်ၶႃႈၼေႃႈ ပီႈၼွင်ႉၶႃႈ မီးပပ်ႉၶၢမ်ႈမိူင်း မီးဝတ်းမီးဝႂ်တဵမ်ထူၼ်ႈ ပီႈၼွင်ႉၶႃႈ ၶႂ်ႈမီးပၢၼ်ႇ တူဝ်ပီႈၼွင်ႉႁဝ်းၶႃႈ ၵႂႃႇႁဵတ်းႁင်းၵူၺ်း တီႈပၢၼ်ႇၶႃႈ။ ပေႃးဝႃႈ တူဝ်ပီႈၼွင်ႉႁဝ်းၶႃႈ ၵႂႃႇႁဵတ်းႁင်းၵူၺ်းၼႆ လွတ်ႈၽေးၶႃႈဢေႃႈ ၼႃႇ မၼ်းႁဵတ်းတႅၼ်းၵၼ်ဢမ်ႇလႆႈၶႃႈလႄႈၼေႃႈ ပၢၼ်ႇၼႆႉၶႃႈၼႃႇ ၼေႃႈ။ ဢၼ်ၼႆႉၵေႃႈ မႆႈၸႂ်ထိုင်ပီႈၼွင်ႉႁဝ်းၶႃႈၶႃႈၼေႃႈ။ ဢၼ်ၶၢဝ်ႇႁူဝ်ၼႆႉၼႆႉ မၼ်းလွင်ႈလီမႆႈၸႂ်ၸိူင်ႉႁိုဝ်ၼႆ ၵႂႃႇတူၺ်းၼႂ်းၶွမ်းမႅၼ်ႉၼႆႉ တေဢမ်ႇလူဝ်ႇဝႃႈႁိုဝ်ဝႃႈ ပိူၼ်ႈဝႃႈ ႁႅင်းၵၢၼ်ယၢၼ်မိူင်းၼႆႉ ၵမ်းမဵဝ်းမဵဝ်း ၵမ်းမဵဝ်းမဵဝ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပီႈၵေႃႈ လွင်ႈႁဵတ်းသၢင်ႈဢၼ်ၼႆႉၼႆႉ မၼ်းပဵၼ်လွင်ႈယႂ်ႇၸိူင်ႉႁိုဝ်ၼႆ ၵူၼ်းတီႈဢၼ်ၶဝ်ဢဝ်ပၢၼ်ႇမႃးၼႆႉ ၵႂႃႇၸႂ်ႉၼႆႉ မၼ်းၵေႃႈယွၵ်ႇလႅၼ်ပိူၼ်ႈလူး။ မၢင်ၵေႃႉၼႆႉ သုမ်းငိုၼ်းၸွမ်း ႁူဝ်မိုၼ်ႇႁူဝ်သႅၼ် ႁူဝ်ၵႃႈႁိုဝ်မၼ်းၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁႅင်းၵၢၼ်ၶႃႈၼေႃႈ သတိၼမ်ၼမ် ယႃႇပေၵႂႃႇၵွင်ႉၵႂႃႇၵဵဝ်ႇ ၵႂႃႇယုင်ႈၸွမ်း ၸိူင်ႉၼႆလႃးလႃးၼႆၶႃႈၼႃႇ။ မၼ်းၵူဝ်ၸၢင်ႈပဵၼ်ၽေး ယဝ်ႉၵေႃႈ ဢၼ်လီမႆႈၸႂ်ၼႃႇၼႆႉ ၵူဝ်ယူႇယၢပ်ႇၵၼ်ၶႃႈၼေႃႈ။ ၵေႃႈပီႈၼွင်ႉႁႅင်းၵၢၼ်ယူႇယၢပ်ႇၶႃႈၼႃႇ။ ၵမ်းပေႃးပိူၼ်ႈဝႃႈ ႁႅင်းၵၢၼ်မႃးၵဵဝ်ႇၶွင်ႈသင်သိင်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆႉ တေပႃးၵၼ်ယူႇယၢပ်ႇထႅင်ႈႁဵတ်းၼႆၶႃႈဢေႃႈ။ မီးၵူၼ်းၵေႃႉၼိုင်ႈ ၶဝ်လၢတ်ႈၼႄဝႃႈ မိူဝ်ႈၵူႈပွၵ်ႈၼၼ်ႉၶႃႈၼႃႇၼေႃႈ ပီႈၼွင်ႉၵူၼ်းဝၢၼ်ႈ ပိူၼ်ႈၵေႃႈမႃးတီႈၼႂ်းမိူင်းထႆး ပိူၼ်ႈၵေႃႈမႃးႁဵတ်းၵၢၼ်ၼေႃႈ ႁဵတ်းၵၢၼ်သူၼ်မၢၵ်ႇၸွၵ်း သူၼ်မၢၵ်ႇမူင်ႈ ၵၢၼ်ၵေႃႇသၢင်ႈ ႁဵတ်းၵၢၼ်လၢၼ်ႉ ႁဵတ်းၵိၼ်ၵိၼ် ႁဵတ်းၸိူင်ႉၼႆ မၼ်းၵေႃႈဢမ်ႇမီးလွင်ႈၶွင်ႉၶမ်ဢီႈသင်ၵႃႈႁိုဝ်။ ၵူၺ်းၵႃႈ လင်လင်မႃးၼႆႉ ၵမ်းမဵဝ်း ၵမ်းမဵဝ်းၼႆႉ ဢူဝ်ႈ မၼ်းၵေႃႈႁဵတ်းႁႂ်ႈပီႈၼွင်ႉႁႅင်းၵၢၼ်မၢင်ၵေႃႉ ပိူၼ်ႈၵေႃႈဢမ်ႇၸႂ်ႈလႆႈႁူႉႁၢင်ႈၸွမ်းၼႆၵေႃႈ လႆႈယၢပ်ႇၵႂႃႇပႃးၸွမ်း ဢၼ်ဝႃႈၼၼ်ႉယဝ်ႉၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။